မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ဢိင်ၼိူဝ်လႆႈပဵၼ်ပၼ်ႁႃပတိၶၢတ်ႈပၢင်တိုၵ်း ဝူင်ႈၵၢင်ထႆးလႄႈၶႅမ်ႇပူဝ်းတီးယႃးသေၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ်ၼၼ်ႉ လႆႈဢွၼ်ၵၼ်ငိူင်ႉပၢႆႈၽေးတင်းၼမ်တင်းလၢႆၼႆၶႃႈၼေႃႈ။ ၶႅပ်းႁၢင်ႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ၶႅပ်းႁၢင်ႈ ၵူၼ်းမိူင်းၶႅမ်ႇပူဝ်းတီးယႃးၶႃႈၼေႃႈ။ ၵူၼ်းဝၢၼ်ႈဢၼ်ယူႇတၢင်းပွတ်းတွၼ်ႈလႅၼ်လိၼ် တၢင်းၾင်ႇမိူင်းၶႅမ်ႇပူဝ်းတီးယႃးၼၼ်ႉၼႆၵေႃႈ လႆႈဢွၼ်ၵၼ်ပၢႆႈၽေး ၵႂႃႇယူႇတီႈလွတ်ႈၽေး တင်းၼမ်တင်းလၢႆ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼေႃႈ။ လွင်ႈတၢင်းႁူဝ်ယွႆႈယၢမ်း ဢၼ်လႆႈပဵၼ်ၵႂႃႇ မီးၸိူင်ႉႁိုဝ်ၽွင်ႈၼႆ ၵမ်းမႃးၼႆ ၶၢဝ်ႇသၢႆမွၵ်ႇႁွမ်ၼႆၵေႃႈ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇ ပဵၼ်ၶၵ်ႉပဵၼ်တွၼ်ႈၵႂႃႇ ဝႃႈၼင်ႇၼႆၼႆၶႃႈဢေႃႈ။ တွၼ်ႈၼႆႉတႄႉၵေႃႈ ႁဝ်းၶႃႈမႃးတူၺ်းၶႅပ်းႁၢင်ႈၵူၼ်းပၢႆႈၽေး ႁဵတ်းၸိူင်ႉၼႆၼေႃႈ။ ပေႃးဝႃႈပဵၼ်မႃးပၢင်တိုၵ်းၼႆၶႃႈၼေႃႈ တီႈလႂ်တၢင်းလႂ်သေဢမ်ႇဝႃႈၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆၵေႃႈ လႆႈဢွၼ်ၵၼ်ပၢႆႈၽေးလႄႈ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၼႆၶႃႈဢေႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ မိူဝ်ႈပူၼ်ႉမႃးၼႆႉၶႃႈၼေႃႈ ၵေႃႈမီးပီႈၼွင်ႉႁဝ်းၶႃႈ ပွင်ႇလႅင်းၼႄမႃးပၼ်တီႈၶၢဝ်ႇသၢႆမွၵ်ႇႁွမ်ၼႆၶႃႈၼေႃႈ ဝႃႈမီးႁိူၼ်းသီလမ် တိၵ်ႉတွၵ်ႉ ၵူၼ်းၵေႃႉၼိုင်ႈၶႃႈ ၵေႃႈပဵၼ်ႁၢင်ႈဢၼ်ၼႄဝႆႉၼႆယဝ်ႉၼႆၶႃႈၼေႃႈ ဝႃႈမီးလွင်ႈလွမ်လၵ်ႉလုတ်ႇဢဝ်ၶလိပ်ႉဝီႇတီႇဢူဝ်ႇ ႁေၵေႃႈ ၵႂႃႇတၢင်ႇတီႈၼႂ်းၶွင်ႉၶွင်ၶဝ်ၼႆၶႃႈဝႃႈၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၶႃႈႁဝ်းသၢႆမွၵ်ႇႁွမ်ၼႆႉၵေႃႈ လႆႈၵႂႃႇႁႃတူၺ်း ၽိူဝ်ႇဝႃႈၵႂႃႇႁႃတူၺ်းၵေႃႈ ႁၼ်တႄႉ ႁဵတ်းၸိူင်ႉၼႆၶႃႈၼေႃႈ။ ႁေလႄႈ ၶႃႈၼႆႉၵေႃႈ လႆႈသူင်ႇၶေႃႈၵႂၢမ်းၵႂႃႇၸူးၶဝ်ယဝ်ႉၼႆၶႃႈၼေႃႈ။ ၵေႃႈလၢတ်ႈၼႄလွင်ႈတၢင်းမၼ်း လၢႆလၢႆလွင်ႈၶႃႈၼေႃႈ ဝႃႈ ၼင်ႇႁိုဝ်သိုဝ်ႇၶၢဝ်ႇတႆးႁဝ်းၶႃႈ သဵင်တႆးႁဝ်းၶႃႈ ၵူၼ်းႁဵတ်းသိုဝ်ႇ ၵူၼ်းႁဵတ်းၵဵဝ်ႇၵပ်းလွင်ႈလၢႆးၵၢၼ်တႆး သမ်ႉပေႃးတေမီးႁႅင်းၸႂ် လႄႈ ၼင်ႇႁိုဝ်သဵင်တႆးႁဝ်းၶႃႈ သမ်ႉပေႃးတေၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉ ၶႅၼ်းတေႃႈပၼ်ႁႅင်းတီႈငဝ်ႈတိုၼ်းမၼ်းသေၵမ်းၶႃႈ ၼႆၼေႃႈ။ ၵေႃႈသူင်ႇၶေႃႈၵႂၢမ်းၵႂႃႇၸူးၶဝ်ယဝ်ႉ။ ၵူၺ်းၵႃႈဝႃႈ ၵူၼ်းၵေႃႉၼႆႉၼႆႉ ဢမ်ႇဢၢၼ်ႇၶေႃႈၵႂၢမ်းၶႃႈၼေႃႈ။ ၶေႃႈၵႂၢမ်းၵေႃႈ ဢမ်ႇဢၢၼ်ႇ ဢမ်ႇတူၺ်း ဢမ်ႇတွပ်ႇဢီႈသင်သေမဵဝ်းၼႆၶႃႈၼေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆႉ ၵေႃႈလႆႈၵႂႃႇတႅမ်ႈတီႈၼႂ်းၶွမ်းမႅၼ်ႉ တီႈဢၼ်ၶဝ်လွမ်လၵ်ႉလုတ်ႇဢဝ်ၶလိပ်ႉၵႂႃႇတၢင်ႇၼၼ်ႉၶႃႈၼႃႇ။ ၵေႃႈၵႂႃႇတႅမ်ႈလၢတ်ႈၼႄ လွင်ႈတၢင်းပိူင်ပဵၼ်မၼ်း လၢႆလွင်ႈ လၢႆပွၵ်ႈလၢႆၵမ်းၶႃႈၼေႃႈ။ ၵေႃႈတေမီးယူႇမွၵ်ႈသီႇႁႃႈႁူၵ်းၵမ်း ၸိူဝ်းၼႆႉယဝ်ႉ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈ ၶဝ်ၵေႃႈဢမ်ႇလႆႈတွပ်ႇ ယဝ်ႉၵေႃႈဢမ်ႇလႆႈၵိုတ်းၼႆၶႃႈၼေႃႈ။ ယင်းတိုၵ်ႉသိုပ်ႇလၵ်ႉလုတ်ႇဢဝ်သေၵေႃႈ ၵႂႃႇတၢင်ႇယူႇတိၵ်းတိၵ်းၼႆၶႃႈၼႃႇ။ ၾၢႆႇၼိုင်ႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ် AI ၶႃႈၼေႃႈ။ ပေႃးဝႃႈၶဝ်ဢဝ်လုတ်ႇၵႂႃႇ လုတ်ႇသေၵေႃႈ ဢဝ်ၵႂႃႇတၢင်ႇယဝ်ႉၼႆ AI ၼၼ်ႉ မၼ်းၵေႃႈတေတၼ်းၶိုၼ်ႈမႃးတိၵ်းတိၵ်းဢႃႉ၊ မၼ်းၵေႃႈတေၶိုၼ်ႈမႃးတီႈၶွင်ႉၶႃႈႁဝ်း ႁဵတ်းၸိူင်ႉၼႆၼေႃႈ။ ၵွပ်ႈပိူဝ်ႈဝႃႈ AI ၼႆႉ မၼ်းၵေႃႈမႃးႁႅင်းၶႃႈၼေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ လႄႈ သူင်ႇၶေႃႈၵႂၢမ်း ယဝ်ႉၵေႃႈ တႅမ်ႈၶွမ်းမႅၼ်ႉၵႂႃႇ လၢႆပွၵ်ႈလၢႆၵမ်းၶႃႈၼေႃႈ။ ၵူၺ်းၵႃႈ ၶဝ်ၵေႃႈဢမ်ႇၵိုတ်းၶႃႈ၊ တွပ်ႇၵေႃႈဢမ်ႇတွပ်ႇဢီႈသင်မႃး သေယဝ်ႉၵူၺ်းဢမ်ႇၵႃး သိုပ်ႇလၵ်ႉလုတ်ႇသေၵေႃႈ ဢဝ်ၵႂႃႇတၢင်ႇယူႇတိၵ်းတိၵ်းၼႆၶႃႈဢေႃႈ။ တေႃႇထိုင်မိူဝ်ႈဝႃးၼႆႉၵေႃႈ ယင်းတိုၵ်ႉလၵ်ႉလုတ်ႇသေၵေႃႈ ဢဝ်ၵႂႃႇတၢင်ႇတီႈၶွင်ႉၶဝ်ထႅင်ႈယူႇၼႆၶႃႈ။ ၼႂ်းတွၼ်ႈၼႆႉၼႆႉ ၶၢဝ်ႇသၢႆမွၵ်ႇႁွမ်ၶႃႈၼေႃႈ ၵေႃႈၶႂ်ႈယွၼ်းတၢင်းႁူမ်ႈမိုဝ်း ယဝ်ႉၵေႃႈၶႂ်ႈယွၼ်းႁႂ်ႈပွင်ႇၸႂ်ပၼ်ၶႃႈဢိတ်းၼိုင်ႈ ႁဵတ်းၸိူင်ႉၼႆၼႃႇ။ ထီႉၼိုင်ႈၼႆႉၼႆ မိူဝ်ႈလဵဝ်ၶႃႈၼေႃႈ မၼ်းပဵၼ်ပၢၼ် AI ၶႃႈႁဝ်းၼႆႉၵေႃႈ လႆႈပိုတ်ႇၶွင်ႉသီလမ်ၶႃႈယဝ်ႉ။ ၵွပ်ႈၼၼ်လႄႈ သဵင်ၶႃႈၼႆႉ ပေႃးဝႃႈမၼ်းၵေႃႈဢွၵ်ႇတီႈလႂ်ၼႆ AI ၼႆႉ မၼ်းၵေႃႈတေတၼ်းၶိုၼ်ႈမႃးႁႂ်ႈၶႃႈလႄႈ မၼ်းတေတၼ်းၶိုၼ်ႈမႃးတိၵ်းတိၵ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်သဵင်ၶႃႈ ႁဵတ်းၸိူင်ႉၼႆၼႃႇ။ ယဝ်ႉၵေႃႈ ထီႉသွင်ၼႆၶႃႈၼေႃႈ ၼင်ႇႁိုဝ် သိုဝ်ႇတႆးႁဝ်းၶႃႈ သဵင်တႆးႁဝ်းၶႃႈ တေႁိူဝ်ႈႁိူင်း တေၶိုၼ်ႈယႂ်ႇ ၵူၼ်းႁဵတ်းမၼ်းၵေႃႈ တေမီးႁႅင်းၸႂ်ၼမ်ၼမ်ၼၼ်ႉ ၶႅၼ်းတေႃႈပၼ်ႁႅင်းတီႈငဝ်ႈတိုၼ်းမၼ်းသေၵမ်း။ ၶႅၼ်းတေႃႈယႃႇပေၶိုၼ်းလွမ်လၵ်ႉလုတ်ႇသေၵေႃႈ ဢဝ်ၵႂႃႇတၢင်ႇၼႂ်းၶွင်ႉတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပွင်ႇၸႂ်ၼမ်ၼမ်ၼႆၶႃႈၼႃႇ။ တႃႇၶႃႈတေႁဵတ်းလႆႈၶလိပ်ႉဝီႇတီႇဢူဝ်ႇၼိုင်ႈၶလိပ်ႉၼႆႉ ၶႃႈႁဝ်းသၢႆမွၵ်ႇႁွမ် လႆႈၸႂ်ႉၶၢဝ်းယၢမ်းပဵၼ် 4-5 ၸူဝ်ႈမူင်းပုၼ်ႉၵွၼ်ႇယဝ်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇ ပီႈပီႈၼွင်ႉၼွင်ႉႁဝ်း ပႃးၸဵမ်ပီႈဢၢႆႈႁဝ်းၶႃႈၵေႃႉၼႆႉၶႃႈၼေႃႈ ႁဝ်းၶႂ်ႈပိုၼ်ၽႄႈ ၶႂ်ႈႁႂ်ႈၵူၼ်းတင်းၼမ်လႆႈႁူႉဢေႃႈၼႆ ၵေႃႈလွၵ်းလၢႆးၵေႃႈငၢႆႈငၢႆႈၵူၺ်းၼႆၶႃႈၼေႃႈ။ ပေႃးဝႃႈၶႂ်ႈသိုပ်ႇပိုၼ်ၽႄႈ ႁႂ်ႈၵူၼ်းတင်းၼမ်လႆႈႁပ်ႉလႆႈႁူႉၼၼ်ႉၼႆ ၵေႃႈၸွႆႈမိူၼ်ၼင်ႇဝႃႈ သိုပ်ႇပိုၼ်ၽႄႈသျႄးၵႂႃႇတီႈငဝ်ႈတိုၼ်းမၼ်းလႆႈယူႇၶႃႈလူးၼေႃႈ။ မိူဝ်ႈလဵဝ်ၼႆႉ တီႈႁိူၼ်းသီလႅင်ၼႆႉ ၶႃႈႁဝ်းၼႆႉၵေႃႈ တၢင်ႇဝႆႉယူႇ ပီႈၼွင်ႉၶႃႈ သျႄးလုၵ်ႉဢဝ်တီႈႁိူၼ်းသီလႅင်ၵႂႃႇၵေႃႈလႆႈ တီႈႁိူၼ်းသီလမ် တီႈႁိူၼ်းသီလမ်ၵေႃႈတၢင်ႇဝႆႉ တီႈႁိူၼ်းသီသွမ်ႇၵေႃႈတၢင်ႇဝႆႉ ၵေႃႈသိုပ်ႇသျႄးၵႂႃႇတီႈၼၼ်ႈ သိုပ်ႇသျႄးၵႂႃႇၵေႃႈလႆႈၼႆၶႃႈဢေႃႈ။ ဢေႃႈၶႃႈ ၵေႃႈယွၼ်းႁႂ်ႈပွင်ႇၸႂ်ပၼ်သေၵမ်းၼႆၶႃႈၼေႃႈ။ ၼင်ႇႁိုဝ် သိုဝ်ႇၶၢဝ်ႇတႆးႁဝ်း သဵင်တႆးႁဝ်းၶႃႈ ပေႃးတေႁိူဝ်ႈႁိူင်း ပေႃးတေၶိုၼ်ႈယႂ်ႇၼၼ်ႉ ၶႅၼ်းတေႃႈပၼ်ႁႅင်းတီႈငဝ်ႈတိုၼ်းမၼ်း ယႂ်ႇယႂ်ႇၼမ်ၼမ်သေၵမ်းၼႆၶႃႈဢေႃႈ။ ယွၼ်းႁႂ်ႈပွင်ႇၸႂ်ၶႃႈၼေႃႈ။ ယဝ်ႉၵေႃႈယွၼ်းႁႂ်ႈဢီးလူၶႃႈၽွင်ႈၶႃႈၼႃႇ။ မိူၼ်ၸိူင်ႉၼင်ႇ တႃႇတေလႆႈၼိုင်ႈၶလိပ်ႉၼႆႉ မၼ်းဢမ်ႇၸႂ်ႈလႆႈဝႃႈငၢႆႈငၢႆႈၼႆၶႃႈၼေႃႈ။ ၵေႃႈလႆႈၸႂ်ႉၶၢဝ်းယၢမ်းယူႇ တင်းႁိုင်တင်းလၢႆယဝ်ႉ ႁဵတ်းၼႆၶႃႈဢေႃႈ။ ၵေႃႈယွၼ်းၽၢၵ်ႇထိုင် ပီႈဢၢႆႈႁဝ်းၶႃႈၵေႃႉၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶႃႈၵေႃႈယူႇတီႈၼႆႈႁေ ၵေႃႈယိၼ်းၸူမ်းယႂ်ႇယႂ်ႇၼမ်ၼမ် ပီႈပီႈၼွင်ႉၼွင်ႉႁဝ်းၶႃႈၵူႈၵေႃႉၶႃႈၼေႃႈ တီႈဢၼ်ပၼ်ဢဵၼ်ပၼ်ႁႅင်း ယဝ်ႉၵေႃႈၸွႆႈပၵ်းတႃတူၺ်းပၼ်ၶႃႈၼေႃႈ။ ဝႃႈ မီးၽႂ်လႂ် မိူၼ်ၼင်ႇဝႃႈ ၵူၼ်းတီႈဢၼ်လၵ်ႉလွမ်လုတ်ႇႁေ ဢဝ်ၵႂႃႇတၢင်ႇၼႆ မိူဝ်ႈဢွၼ်တၢင်းၼႆ ၵေႃႈမီးယူႇၶႃႈၼေႃႈ။ မၢင်ၵေႃႉၼႆႉ ပေႃးဝႃႈ ၶဝ်လၵ်ႉလုတ်ႇဢဝ်ၵႂႃႇယဝ်ႉၼႆ ပေႃးဝႃႈၵႂႃႇတၵ်ႉ ဢမ်ႇၼၼ်ၵေႃႈ သူင်ႇၶေႃႈၵႂၢမ်းၸူးၼႆ ၶဝ်ၵေႃႈတေၵၼ်ႇတေႃးယွၼ်းၼွမ်းႁေ ၵေႃႈၵိုတ်းၵႂႃႇ ၶဝ်ၵေႃႈဢမ်ႇသိုပ်ႇႁဵတ်းယဝ်ႉ ႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇ ပီႈဢၢႆႈႁဝ်းၶႃႈၵေႃႉၼႆႉၼႆႉၼႆ သူင်ႇၶေႃႈၵႂၢမ်းၵႂႃႇၸူးယဝ်ႉၶႃႈ။ ယဝ်ႉၵေႃႈ တႅမ်ႈၶွမ်းမႅၼ်ႉၵႂႃႇၼႆႉ ပဵၼ်လၢႆပွၵ်ႈယဝ်ႉၶႃႈၼေႃႈ။ ၶဝ်ၵေႃႈဢမ်ႇတုမ်ႉတွပ်ႇဢီႈသင်ၶိုၼ်း ယဝ်ႉၵေႃႈဢမ်ႇၵိုတ်း ဢမ်ႇၵိုတ်းႁေ ၵေႃႈသိုပ်ႇဢဝ်ၵႂႃႇတၢင်ႇယူႇတိၵ်းတိၵ်းၼႆလႄႈ ၶႃႈၼႆႉၵေႃႈ ၸင်ႇယွၼ်းမႃးပွင်ႇလႅင်းပၼ် ၼႂ်းတွၼ်ႈၼႆႉၼႆၶႃႈၼေႃႈ။ တႄႉတႄႉမၼ်းတႄႉၵေႃႈ ဢမ်ႇၶႂ်ႈထိုင်ၶၼ်ႈတီႈဢဝ်ႁၢင်ႈၶဝ်မႃးၼႄၸိူင်ႉၼႆၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ ယွၼ်းတၢင်းႁူမ်ႈမိုဝ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၶႅၼ်းတေႃႈပၼ်ႁႅင်းတီႈငဝ်ႈတိုၼ်းမၼ်းသေၵမ်းၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။